မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 25 1 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈႁဝ်း ၸၢႆးဝၼ်း ထႅင်ႈဝၼ်းၼိုင်ႈ ၼႆႉၶႃႈၼေႃႈ။ တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပႃႇရမီႇၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႆႉၶႃႈ။ မိူဝ်ႈလဵဝ် ၶႃႈႁဝ်းတေၵဵပ်းဢဝ်ၶၢဝ်ႇ ၼႂ်းမိူင်းတႆးပွတ်းဢွၵ်ႇၶူင်းႁဝ်းၶႃႈလႄႈ ၸွမ်းလႅၼ်လိၼ်မိူင်းတႆးပွတ်းႁွင်ႇႁဝ်းၶႃႈ ဢိတ်းဢွတ်း မႃးတၢင်ႇလၢတ်ႈၼႄ ပီႈၼွင်ႉႁဝ်းၶဝ် ၽူႈပၼ်ႁႅင်းၶၢဝ်ႇၶႃႈႁဝ်း ၸၢႆးဝၼ်း ၼႆႉၶႃႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းတႃႈၶီႈလဵၵ်းၼႆႉ ၼႆႉၶႃႈ ၶႃႈႁဝ်းၸၢႆးဝၼ်း ၶႂ်ႈၽၢၵ်ႇၽၢင်ႉထိုင် ၸဝ်ႈၵႃးၵိၵ်ႉ ၸဝ်ႈလႅင်းၵႃးၶဝ် တင်းမူတ်းတင်းသဵင်ႈ ၼႆႉၶႃႈၼေႃႈ။ မိူဝ်ႈလဵဝ်ၼႆႉ ႁႂ်ႈသတိၵၼ် ယႂ်ႇယႂ်ႇၼမ်ၼမ် ၼႆႉၶႃႈ။ မိူဝ်ႈလဵဝ် သၢႆၶၢဝ်ႇၶႃႈႁဝ်း ၸၢႆးဝၼ်း ဢၼ်ယူႇဝႆႉတီႈၼႂ်းၸႄႈဝဵင်းတႃႈၶီႈလဵၵ်းၼၼ်ႉ ယူႇဝႆႉၼႂ်းၸႄႈဝဵင်းတႃႈၶီႈလဵၵ်းၼၼ်ႉ လၢတ်ႈမႃးဝႃႈ ၵူၼ်းႁၢႆႉ ၵူၼ်းၸုမ်းယိပ်းၵွင်ႈၵၢင်ႇ ၸုမ်းၼိုင်ႈ ၼႆႉၶႃႈၼေႃႈ ပၵ်းတႃပႂ်ႉတူၺ်း ပၵ်းတႃပႂ်ႉတူၺ်း ၸဝ်ႈလႅင်းၵႃးၶဝ်လႄႈ ၸဝ်ႈငိုၼ်းသႃးၶဝ် ၸႃႉၵႂႃႇၸိူဝ်းၼႆႉ ဢၼ်ပဵၼ်သထေးငိုၼ်းသႃးႁဝ်းၶဝ်ၵေႃႈ တေလႆႈၽၢင်ႉသတိၵၼ် တႄႉတႄႉဝႃႈၶႃႈ။ ၵွပ်ႈပိူဝ်ႈသင်ၼႆ ၼႂ်းဝၼ်းထီႉ 24 မိူဝ်ႈၼႂ်းဝၼ်းထီႉ 24 1 လိူၼ် ပီ 2026 ၼႆႉ ပီ 2026 ပူၼ်ႉမႃးမိူဝ်ႈဝႃးၼႆႉ မီးၸုမ်းယိပ်းၵွင်ႈၵၢင်ႇ ၸုမ်းၼိုင်ႈ မီးပုင်ႇၽၢင်ႁၢင်ႈ ဢၼ်တႅတ်ႈတေႃးသေ ၵူၺ်းၵႃႈ ပုင်ႇၽၢင်ႁၢင်ႈၼၼ်ႉ ၶႃႈႁဝ်းၸၢႆးဝၼ်း တေဢမ်ႇဢဝ်တၢင်ႇလူင်းလႄႈ တေပဵၼ်ၸုမ်းလႂ် ဢၼ်ဝႃႈၼၼ်ႉ ၶႃႈႁဝ်းတေထတ်းတူၺ်းလီလီယဝ်ႉ ၸင်ႇၵွႆႈဢဝ်ပုင်ႇၽၢင်ႁၢင်ႈၶဝ် တၢင်ႇလူင်းပၼ် ပီႈၼွင်ႉၽူႈပၼ်ႁႅင်းၶႃႈႁဝ်းၸၢႆးဝၼ်း လႆႈတူၺ်းႁၼ် လႆႈႁၼ်တႅတ်ႈတႅတ်ႈတေႃးတေႃး ၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈၼႂ်းၸႄႈဝဵင်းတႃႈၶီႈလဵၵ်းၼႆႉ တေဢဝ်မိူဝ်ႈ ပွႆးဝၼ်းၵိူတ်ႇ ပေႃႈၸဝ်ႈသိၼ်ထမ်း ၶူးဝႃးဝုၼ်းၸိုမ်ႉၼၼ်ႉသေ ၵူၼ်းမိူၵ်ႈၵူၼ်းလိူင်ႇ ဢၼ်ဢဝ်လွင်ႈတၢင်းဝႃႈ မႃးဝၼ်းၵိူတ်ႇပွႆး ပေႃႈၸဝ်ႈသိၼ်ထမ်း ၶူးဝႃးဝုၼ်းၸိုမ်ႉ တီႈမိူင်းၽူင်းၼၼ်ႉသေ တေမီးလွင်ႈဢဝ်ယႃႈမဝ်းၵမ် ၸပ်းၵႃးမႃး ၸွမ်းၵႃး လႄႈ ၸုမ်းသိုၵ်းမၢၼ်ႈၶဝ် ပွႆႇလူတ်ႉလူတ်ႉမႃးၵေႃႈ မီးတင်းၼမ်။ ဢၼ်ယႃႈလႆႈမႃးၶၢင်ႉ မႃးတိတ်းဝႆႉယူႇ တီႈၼႂ်းၸႄႈဝဵင်းတႃႈၶီႈလဵၵ်းၼႆႉၵေႃႈ မီးဝႆႉတင်းၼမ်။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈဢမ်ႇသူင်ႇယႃႈ ဢမ်ႇဢဝ်ယႃႈသူင်ႇဢွၵ်ႇလႆႈၼႆႉ သမ်ႉပဵၼ်လုၵ်ႈၼွင်ႉၸုမ်းၵျႃႉၽႅၼ်ႉ ဢၼ်ယူႇဝႆႉၼႂ်းၸႄႈဝဵင်း မိူင်းတႆးပွတ်းၵၢင် လႄႈ ပဵၼ်ၼႂ်းၸႄႈဝဵင်းမိူင်းတႆးပွတ်းဢွၵ်ႇၶူင်း ၵမ်ႈၽွင်ႈ။ ၵူၺ်းၵႃႈ ၼႂ်းၸႄႈဝဵင်းတႃႈၶီႈလဵၵ်းၼႆႉ တေဢမ်ႇမီးၸုမ်းသိုၵ်း RCSS ယူႇၶႃႈ။ ၵူၺ်းၵႃႈ ဢၼ်မီးၼၼ်ႉ တေမီးၸုမ်းသိုၵ်းမၢၼ်ႈ လႄႈ ၸုမ်းသိုၵ်းဝႃႉ ယူႇပဵၼ်ပွတ်းပဵၼ်တွၼ်ႈ လႄႈ ပဵၼ်ၸုမ်းသိုၵ်းၵူၼ်းမိူင်း ထႅင်ႈၸုမ်းၼိုင်ႈၼႆ။ ဢၼ်ၼႆႉ ၶႃႈႁဝ်းလႆႈၶၢဝ်ႇမႃးၸိူင်ႉၼင်ႇၼႆ။ ဢၼ်ၶႃႈႁဝ်းဢွၵ်ႇမႃးပၼ်ၽၢင်ႉၼႆႉ ဢမ်ႇၸႂ်ႈဝႃႈ ပုၼ်ႈတႃႇသုၼ်ႇတူဝ်ၶႃႈႁဝ်း တေထူပ်းၺႃး။ ၵူၺ်းၵႃႈ ၶႃႈႁဝ်းၼွင်ႇတႃႉ ၸႃႉဢၼ်ပဵၼ်သထေးလႄႈ ၸဝ်ႈလႅင်းၵႃးႁဝ်းၶဝ် ၵူႈၵေႃႉၵေႃႉလႄႈ ၵူဝ်လႆႈထူပ်းတၢင်းယၢပ်ႇၽိုတ်ႇ ထုၵ်ႇလႆႈၺွပ်းတူဝ်ၵႂႃႇသေ ႁွင်ႉဢဝ်ၵႂႃႇ ၵႃႈထႆႇတူဝ်ၸိူင်ႉၼၼ် ၼပ်ႉႁူဝ်သိပ်းႁူဝ်ပၢၵ်ႇသႅၼ် မီးၵူႈဝၼ်း ၶႂ်ႈဝႃႈ ပေႃးဝႃႈႁၢင်ႇၵေႃႈ ႁၢင်ႇၵၼ် 2-3 ဝၼ်းႁေ။ မိူၼ်ၸိူင်ႉၼင်ႇဝႃႈ ၸုမ်းၼႆႉၼႆႉ တေလႄႇလၢဝ်းတူၺ်းဝႃႈ ႁိူၼ်းလႂ်လႅပ်ႈတေမီး လႅင်းၵႃးဢၼ်လႂ်လႅပ်ႈတေပဵၼ်သထေးၼႆ ဢၼ်ၼႆႉ ၶဝ်တေပၼ်ႇလဵပ်ႈတူၺ်းႁဵတ်းၼၼ်ၼႆ။ ၵေႃႉဢၼ်လႆႈၺႃးၵႂႃႇ ၼႂ်းဝၼ်းထီႉ 24 ၼၼ်ႉ ပဵၼ်ၽူႈယိင်းၶႃႈဢေႃႈ ၼႃႇ ပဵၼ်ၽူႈယိင်းၶႃႈ။ ၵူၺ်းၵႃႈဝႃႈ ၶႃႈႁဝ်းတေဢမ်ႇလၢတ်ႈပႃး ၸိုဝ်ႈသဵင်မၼ်းၼၢင်း ၵွပ်ႈသင်လႄႈၼႆ ၵူၼ်းတၢင်းႁိူၼ်းတၢင်းယေးၶဝ် ၵူဝ်ဢမ်ႇလွတ်ႈၽေးလႄႈ တေဢမ်ႇပႆႇႁတ်းလၢတ်ႈၶႃႈ ၼႃႇ။ ၵွပ်ႈပိူဝ်ႈၼၼ်လႄႈ သင်ဝႃႈလႆႈၶၢဝ်ႇၶိုပ်ႈၼႃႈမႃးၸိူင်ႉႁိုဝ် ၶႃႈႁဝ်းၸၢႆးဝၼ်း တေဢွၵ်ႇမႃးသပ်းလႅင်းလႄႈ ပၼ်ၶၢဝ်ႇၵႂႃႇထႅင်ႈၵမ်းၼိုင်ႈၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈ ၸုမ်းဢၼ်တီႈပဵၼ်ၸႂ်ၵေႃႉၼၼ်ႉ ၶႂ်ႈယႃႉၼႂ်းၵႄႈၵၢင်တႆးၵူၼ်းဢွၵ်ႇၶၢဝ်ႇလႄႈ ၸုမ်း SSPP ႁဝ်းၶႃႈၼၼ်ႉၵေႃႈ ၶႂ်ႈၽၢၵ်ႇထိုင်ၵူၼ်းလူင်ၼႂ်းမုၵ်ႉၸုမ်း SSPP ဢၼ်ပဵၼ်ၵူၼ်းလႅတ်းၵူၼ်းသႅဝ်းၼၼ်ႉ ထတ်းသၢင်ၼိူဝ်ၾဵတ်ႉပုၵ်ႉ ဢၼ်ၵဝ်ၶႃႈလႆႈဢဝ်တၢင်ႇလူင်းၸိူဝ်းၼၼ်ႉ။ သင်ဝႃႈဢမ်ႇၸႂ်ႈၵူၼ်းၼႂ်းမုၵ်ႉၸုမ်းသူၼႆ ၼႂ်းမုၵ်ႉၸုမ်းသူၸဝ်ႈၼႆ ၶိုၼ်းပွင်ႇလႅင်းပၼ်ဢိတ်းၼိုင်ႈ။ ၵွပ်ႈပိူဝ်ႈသင်ဝႃႈသူၸဝ်ႈဢမ်ႇပွင်ႇလႅင်းမႃး ပေႃးၼႆၸိုင် ဢၼ်ၶဝ်ၵႂႃႇၸၼ်ဢဝ်ပုင်ႇပၢင်ႁၢင်ႈပုင်ႇ ၼႂ်းတပ်ႉသိုၵ်း SSPP သေ မႃးႁႃလႃႇၶႃႈႁဝ်းယူႇၵူႈဝၼ်းဝၼ်းၼၼ်ႉၼႆ ၶႃႈႁဝ်းတေၸၢင်ႈတႅပ်းတတ်းလႆႈႁင်းၶေႃ တေလႆႈတႅပ်းတတ်းဢဝ်ၵၢင်ၸႂ် တီႈဢၼ်ဢမ်ႇပႃးၸုမ်းၶူဝ်းၶဵဝ်ၶဝ်ႈမႃးၵဵဝ်ႇၶွင်ႈ ဢၼ်ၼႆႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈမႃးႁဵတ်းႁၢႆႉယူႇၸွမ်းၽၢႆႇတၢင်းဢွၵ်ႇၶူင်းၼႆႉၵေႃႈ မိူဝ်ႈဢၼ်တၢင်းၼၼ်ႉဢမ်ႇတွၼ်ႉမီး ၸဵမ်မိူဝ်ႈဝႃႉတေၸႃႉၶဝ်ႈမႃးတီႈၼႂ်းဝဵင်းတႃႈၶီႈလဵၵ်းၼႆႉၵေႃႈ ပၼ်ႁႃၼၼ်ႉၵေႃႈ လိူမ်ႈၵေႃႇပဵၼ်မႃး လႄႈ ဢၼ်မႃးႁဵတ်းႁူင်းၵျႃႇၽႅၼ်ႉႁိုဝ် ဢမ်ႇၼၼ် တီႈၽၵ်းယႃယူႇတီႈတႃႈၶီႈလဵၵ်းၼႆႉၵေႃႈ မီးဝႆႉတင်းၼမ်ၶႃႈမိူဝ်ႈလဵဝ်။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈတၢင်းမိူင်းထႆးၶဝ် တတ်းႁူင်းၾႆးၾႃႉႁိုဝ် တတ်းလွင်ႈသၢႆလႅင်းဢိၼ်ႇထိူဝ်ႇၼႅတ်ႉႁိုဝ်ၼႆႉ ၸုမ်းၼႆႉၵႂႃႇသိုဝ်ႉဢဝ်တီႈမိူင်းလၢဝ်းမႃးၶႃႈ။ ၽၢႆႇၼမ်ႉမၼ်းၵေႃႈ ၵႂႃႇသိုဝ်ႉဢဝ်တီႈမိူင်းလၢဝ်းလႄႈ ၽၢႆႇၾႆးၾႃႉၵေႃႈ ၵႂႃႇသိုဝ်ႉဢဝ်တီႈမိူင်းလၢဝ်းမႃးၶႃႈၼႃႇ။ ဢၼ်ၼႆႉၵေႃႈ တေပဵၼ်ၶိင်းလူဝ်းမၼ်း ဢီႈသင်ၼႆႉ ပဵၼ်လဝ်ႈပၢၼ်ႇၶႄႇၵေႃႉၼိုင်ႈ ဢၼ်ယူႇတီႈသၢမ်လဵမ်ႇထွင်းၶမ်းႁိုဝ် ပဵၼ်တီႈၶိင်းလူဝ်းမၼ်း ဢၼ်ဝႃႈၼႆႉ ပဵၼ်ၵၢၼ်ၵႃႉၽိတ်းပၵ်းပိူင်မၢႆမီႈၵူႈမဵဝ်းမဵဝ်း။ ဢၼ်ၼႆႉၵေႃႈ တေပႃးၸုမ်းၽႂ် ဢၼ်ဝႃႈၼၼ်ႉ ၵဝ်ၶႃႈတေထတ်းတူၺ်းထႅင်ႈ ၵမ်းၼိုင်ႈ ၸင်ႇၵွႆႈမႃးဢွၵ်ႇလၢတ်ႈထႅင်ႈ။ ၵွပ်ႈပိူဝ်ႈၼၼ်လႄႈ မၼ်းတေဢမ်ႇပူၼ်ႉလႆႈ ၸုမ်းယွၵ်ႇလႅၼ်ၵိၼ်ငိုၼ်းလႄႈ ၸုမ်းၵူၼ်းၵႃႉၶၢႆၵူၼ်း ၸုမ်းၵႃႉယႃႈၸိူဝ်းၼႆႉ တိုၼ်းတေဢမ်ႇပူၼ်ႉလႆႈၶႃႈၼႃႇ။ တီႈၶိင်းလူဝ်းမၼ်း ဢၼ်ဝႃႈၼႆႉ ပဵၼ်ၸုမ်းဢၼ်လႂ်လႃႇၼႆၵေႃႈ ဢၼ်ၼႆႉပဵၼ်လဝ်ႈပၢၼ်ႇၶႄႇထႅင်ႈၶႃႈ။ ၵူၺ်းၵႃႈ လဝ်ႈပၢၼ်ႇၶႄႇ ဢၼ်ဝႃႈၼႆႉ မိူၼ်ၸိူင်ႉၼင်ႇ တီႈမိူင်းလႃး ပိူၼ်ႈဢွၵ်ႇၼႄ လွင်ႈၽၢင်ႁၢင်ႈ တီႉၺွပ်းၸုမ်းၵျႃႇၽႅၼ်ႉ တီႈၼႂ်းၼႃႈတီႈမိူင်းလႃးၼႆႉ ပဵၼ်မိူင်းဢၼ်ၵတ်းယဵၼ်တီႈၼိုင်ႈ။ ၵူၺ်းၵႃႈ ႁဵတ်းသင်လႄႈ ၸုမ်းၵျႃႇၽႅၼ်ႉၼႆႉ တိုၵ်ႉၵႂႃႇပွမ်တူဝ်ယူႇလႆႈ လႄႈ ၸီးၵၢၼ်းတီႈမိူင်းလႃးၼႆႉ ပဵၼ်ဢၼ်ၶႅမ်ႉလႅပ်ႈၵူတ်ႇထတ်း ႁၢဝ်ႈႁႅင်းလႄႈ ႁဵတ်းသင်တိုၵ်ႉမီးယူႇလႃႇၼႆ။ ဢၼ်ၼႆႉမၼ်းပွင်ႇဝႃႈ ၸုမ်းမေႃလႅၼ်ၼႆႉ မၼ်းၵႂႃႇလႆႈၵူႈတီႈ မၼ်းမီးဝႆႉၵူႈတီႈ ၵွပ်ႈပိူဝ်ႈဝႃႈ မၼ်းပဵၼ်ၵူၼ်းပိုၼ်ႉတီႈ ႁပ်ႉၶွင်ၶဝ်ဝႆႉလႄႈ ဢဝ်ဢႃႇယေးၶဝ်ဝႆႉၼၼ်ႉၶႃႈၼႃႇ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈပဵၼ်ၸုမ်းၵႃႉယႃႈၼႆႉၵေႃႈ ၶၢႆယႃႈဢမ်ႇဢွၵ်ႇ သူင်ႇၶဝ်ႈတၢင်းမိူင်းထႆးၵေႃႈ ပိူၼ်ႈပိၵ်ႉသိမ်းပႅတ်ႈ၊ သူင်ႇၶဝ်ႈတၢင်းမိူင်းလႃးၵေႃႈ ပိူၼ်ႈတီႉၺွပ်းပႅတ်ႈ။ ၵမ်းၼႆႉ တႃႇတေၶဝ်ႈတၢင်းမိူင်းထႆးႁေ ၶဝ်ႈတၢင်းမိူင်းလၢဝ်းႁေ သူင်ႇၵႂႃႇမိူင်းၵမ်ႇပေႃးတီးယႃးၼၼ်ႉၵေႃႈ သမ်ႉယၢပ်ႇ။ ၸိူင်ႉၼႆလႄႈ လွင်ႈၵၢၼ်ၵႃႉယႃႈမဝ်းၵမ် ဢၼ်ၶဝ်ႈၾင်ႇထႆး လႄႈ ဢၼ်ၶဝ်ႈတၢင်းမိူင်းလၢဝ်းၼၼ်ႉ ဢဝ်ဢွၵ်ႇယၢပ်ႇလႄႈ လွင်ႈဢၼ်ႁႃငိုၼ်းၵေႃႈတေယၢပ်ႇ။ ၵမ်းၼႆႉ ႁႃလွၵ်ႇလႅၼ်ၵိၼ်ငိုၼ်းၵေႃႈ မိူၼ်ၸိူင်ႉၼင်ႇမိူင်းထႆးၵေႃႈ ပိုတ်ႇၵူတ်ႇလၢင်ႉႁၢဝ်ႈႁႅင်း၊ မိူၼ်ၸိူင်ႉၼင်ႇမိူင်းလၢဝ်းၵေႃႈ ၵူတ်ႇလၢင်ႉႁၢဝ်ႈႁႅင်း။ ၵူၺ်းၵႃႈ ဢၼ်ၵိုတ်းယူႇဝႆႉၼႂ်းမိူင်းလၢဝ်းၼႆႉၵေႃႈ ပဵၼ်ႁူင်းဢၼ်ယႂ်ႇတႄႉတႄႉ။ ၵူၺ်းၵႃႈ မီးၵူၼ်းလၢဝ်းၶဝ်ဢွၵ်ႇမႃးလၢတ်ႈဝႃႈ ပဵၼ်ႁူင်းၸုမ်းၵျႃႇၽႅၼ်ႉၼႆ ယူႇဝႆႉတီႈမိူင်းလၢဝ်း။ ၵူၺ်းၵႃႈ လူင်ပွင်ၸိုင်ႈလၢဝ်း တိုၵ်ႉယဵၼ်ဝႆႉလႄႈ ပႆႇၸၢင်ႈတူၺ်း ၶၢဝ်ႇလွင်ႈဢၼ်တႅတ်ႈတေႃးတႄႉတႄႉ။ ၵွပ်ႈပိူဝ်ႈၼၼ်ၶႃႈ ၵွပ်ႈပိူဝ်ႈၼၼ်လႄႈ လွင်ႈဢၼ်ၺွပ်းၵူၼ်းၵႂႃႇလႄႈ ႁွင်ႉၵႃႈထႆႇတူဝ်ၸိူဝ်းၼႆႉ တေပဵၼ်ၼႂ်းၸုမ်းၵျႃႇၽႅၼ်ႉလႄႈ ပဵၼ်ၸုမ်းယိပ်းၵွင်ႈၵၢင်ႇ ဢၼ်ဢဝ်ႁူမ်ႇလူမ်ႈၸုမ်းၵျႃႇၽႅၼ်ႉၼၼ်ႉၵူၺ်းၶႃႈၼႃႇ။ ဢၼ်ၼႆႉ ၸႂ်ႈႁိုဝ်ဢမ်ႇၸႂ်ႈၼႆ ပီႈၼွင်ႉႁဝ်း ၶိုၼ်းၵႂႃႇထတ်းတူၺ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ၶၢဝ်ႇၶၢဝ်ႇၸၢႆးဝၼ်း ၵူႈဢၼ်ဢၼ်ၼႆႉ တီႈလႂ်ဢမ်ႇမႅၼ်ႈ တီႈလႂ်ဢမ်ႇၸိုဝ်ႈၼႆ ၶိုၼ်းလၢတ်ႈမႃးပၼ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်သူၸဝ်ႈဝႃႈ မၼ်းဢမ်ႇၸႂ်ႈၼၼ်ႉ တီႈလႂ်ဢမ်ႇၸႂ်ႈ ပွတ်းလႂ်ဢမ်ႇၸိုဝ်ႈၼႆ သူၸဝ်ႈတွပ်ႇပၼ်မႃး။ ၶႃႈႁဝ်းၽွမ်ႉတႃႇတေၵႄႈၶႆ ယွမ်းႁပ်ႉပၼ်လႆႈၶႃႈ။ ပေႃးဝႃႈၶႃႈႁဝ်းထၢမ်ၵႂႃႇယဝ်ႉ ဢမ်ႇႁူႉၼႆ ယႃႇပေႁႂ်ႈလႆႈမီးသေၵမ်း။ ၶႃႈႁဝ်းတွင်းပၢၼ်ႇၶႃႈ။ ဢမ်ႇၸႂ်ႈဝႃႈ ၶႃႈႁဝ်းဝူၼ်ႉဢဝ်ၼႂ်းႁူဝ်ၶႃႈႁဝ်းႁေ လၢတ်ႈဢွၵ်ႇၵူႈဝၼ်းဝၼ်းၼႆႉ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈၵူၼ်းမိူင်း လီလႆႈသၢၼ်ၵွင်ႉမိုဝ်းၵၼ်သေ ႁဵတ်းၵႂႃႇၶႃႈဢေႃႈ။ ၼႂ်းမိူင်းတႆးႁဝ်းၶႃႈၼႆႉ ပိူၼ်ႈတေၸႅၵ်ႇႁႂ်ႈတႆးႁဝ်းတႅၵ်ႇၵၼ်၊ ပိူၼ်ႈတေႁဵတ်းလွင်ႈႁူႉၶၢႆႉၼႆႉ ႁႂ်ႈတႆးႁဝ်းၼၼ်ႉ ပေႃးလႆႈသုမ်းမိူင်း တေပဵၼ်ၵူၼ်းၵိုၵ်းၵမ်ႇၽႃႇႁႃႉ၊ တေႁႂ်ႈမၼ်းႁၢႆၵႂႃႇၼႂ်းၵမ်ႇၽႃႇၼႆႉႁႃႉၼႆ။ ဢၼ်ၼႆႉ ပီႈၼွင်ႉၶဝ်ဝူၼ်ႉတူၺ်းလီလီၶႃႈ။ ၵွပ်ႈပိူဝ်ႈၵၢၼ်တီႈႁဝ်းၶႃႈႁဵတ်းယူႇၼႆႉ မၼ်းၸႂ်ႈဝႃႈ ႁႃၵိၼ်လဵင်ႉတွင်ႉႁဝ်း ဢဝ်ပုၼ်ႈတႃႇသုၼ်ႇတူဝ်ႁဝ်းလွတ်ႈၵူၺ်းၼႆ ၼမ်ႉၸႂ်မႅတ်ႉတႃႇတြႃးၼိူဝ်ၵူၼ်းႁဝ်းၼၼ်ႉ လူဝ်ႇလႆႈမီးၶႃႈဢေႃႈ။ ပေႃးဢဝ်ပၢႆးမၢၵ်ႈမီးတူဝ်ၸဝ်ႈၵဝ်ႇႁေ မိူၼ်ၸိူင်ႉၼင်ႇႁဝ်းပဵၼ်တႆးၼင်ႇၵၼ် ၵဝ်မီးငိုၼ်းယဝ်ႉ ၵဝ်တေၽတ်ႉႁူဝ်မႂ်းဢိူဝ်ႈ ၵဝ်တေၸႂ်ႉဢႃႇၼႃႇၼိူဝ်မႂ်းဢိူဝ်ႈၼႆ ဢၼ်ၼၼ်ႉ တွင်းပၢၼ်ႇယႃႇႁႂ်ႈမၼ်းမီးယဝ်ႉၶႃႈ။ လူတ်းယွမ်းလူင်းဢိတ်းၼိုင်ႈ။ ၵမ်းၼႆႉ ပေႃးဝႃႈႁဝ်းမီးငိုၼ်းဢိတ်းဢွတ်း တၢင်းမီးႁဝ်းပႆႇပဵင်းပိူၼ်ႈ ဢၼ်ပိူၼ်ႈမီး ဢၼ်ပဵၼ်ၸၢဝ်းၶိူဝ်းႁေ လဝ်ႈပၢၼ်ႇတၢင်ႇဝၢၼ်ႈတၢင်ႇမိူင်းၼၼ်ႉ မႃးယဵပ်ႇႁူဝ်ႁဝ်းႁေ မႃးၸီႉသင်ႇႁဝ်းႁေ ႁဝ်းသမ်ႉၸႂ်လမ်တေႃႇလဝ်ႈပၢၼ်ႇလႄႈၸၢဝ်းၶိူဝ်း ဢၼ်ပိူၼ်ႈမီးငိုၼ်းႁေႁဝ်းၼၼ်ႉႁေ ၶိုၼ်းမႃးၶီႇၼဵၵ်းတဵၵ်းတဵင် ယဵပ်ႇငႅၼ်း ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼႆႉ မိူဝ်ႈလႂ်မၼ်းတေၵတ်းယဵၼ်လႆႈၶႃႈ။ မိူဝ်ႈလႂ်မၼ်းတေၵတ်းယဵၼ်လႆႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်တီႈဢၼ်ႁဝ်းၶႃႈလူဝ်ႇလႆႈႁဵတ်းၼၼ်ႉ ပဵၼ်ၵၢၼ်သၢၼ်ၵွင်ႉမိုဝ်းၵၼ်ၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉ ပိူၼ်ႈႁဵတ်းသင်ၼႆ ႁဝ်းႁူႉႁၼ်ၵူႈမဵဝ်းၶႃႈ။ ၵူၺ်းၵႃႈ ၽူႈဢွၼ်ႁူဝ် ဢၼ်ဝႃႈၵတ်ႉၶႅၼ်ႇၼၼ်ႉ ပႆႇၶဝ်ႈႁူမ်ႈၵၼ်လႆႈ၊ ၵတ်ႉၶႅၼ်ႇၽႂ်ၵတ်ႉၶႅၼ်ႇမၼ်း၊ လႅတ်းၽႂ်လႅတ်းမၼ်း ႁဵတ်းၽႂ်ႁဵတ်းမၼ်း မၢၵ်ႈမီးၽႂ်မၢၵ်ႈမီးမၼ်း။ ဢၼ်ၼႆႉတႄႉ ၵူၼ်းမိူင်းတႆးႁဝ်းၶႃႈ ၸင်ႇလႆႈပႅတ်ႈဝၢၼ်ႈယၢၼ်ႁိူၼ်းမႃး ၵူႈၵေႃႉၵေႃႉၶႃႈဢေႃႈ။ ၵမ်ႈၽွင်ႈသမ်ႉဝႃႈ ပေႃးလႆႈၶဝ်ႈၵႂႃႇမိူင်းထႆး ၼင်ႇႁိုဝ်တေလႆႈဝတ်းဝႆႉပိူၼ်ႈ ၼင်ႇႁိုဝ်တေလႆႈမၢတ်ႈပွင်ႇတိၼ်မိူင်းပိူၼ်ႈ ဢွၼ်ၵၼ်ၶတ်းၸႂ် လိုမ်းၸိူဝ်ႉၸၢတ်ႈဝၢၼ်ႈမိူင်း မီးဢီႈသင်ၵေႃႈယဝ်ႉဢႃႈ ၸိူဝ်ႉၸၢတ်ႈတူဝ်ၸဝ်ႈၵဝ်ႇၼၼ်ႉ မၼ်းဢမ်ႇမီးဝၼ်းလိုမ်းလႆႈၶႃႈ။ မၼ်းဢမ်ႇမီးဝၼ်းလိုမ်းလႆႈၶႃႈ။ ၵူၺ်းၵႃႈ ၵေႃႉဢၼ်လၢတ်ႈၼၼ်ႉၼႆႉ မၼ်းဢမ်ႇမီးႁႅင်းတႃႇတေႁဵတ်းလွၵ်းလၢႆးပၢႆးမၢၵ်ႈမီး တေဢမ်ႇမီးႁႅင်းၵူၼ်းတႃႇတေ မၼ်းဢဝ်ၵဵပ်းၵႂႃႇႁဵတ်းၶႃႈၸႂ်ႉလိပ်းမၼ်းၼၼ်ႉၵူၺ်း ဢၼ်မၼ်းလၢတ်ႈဢွၵ်ႇမႃးလႆႈ။ ပေႃးပဵၼ်ၵူၼ်းမီးတၢင်းဝူၼ်ႉပၢႆးပိင်ႇၺႃႇယႂ်ႇ ပေႃးၼႆၸိုင် ဝၼ်းၼိုင်ႈမႃး ဢၼ်ၶဝ်လႆႈသွၼ်ၵၢၼ်သိုၵ်း ဢၼ်ၶဝ်လႆႈၽိုၵ်းၵၢၼ်သိုၵ်းၼၼ်ႉ ပေႃးဝႃႈပၢင်တိုၵ်းမၼ်းပဵၼ်မႃးတႄႉတႄႉ ပေႃးၼႆၸိုင် ၶဝ်ၸိူဝ်းၼႆႉ တိုၼ်းဢမ်ႇပွႆႇပႅတ်ႈၽူႈဢွၼ်ႁူဝ်ဢၼ်ၵတ်ႉၶႅၼ်ႇ၊ ၶဝ်ၸိူဝ်းၼႆႉ တိုၼ်းဢမ်ႇလိုမ်းၵုင်ႇမုၼ်ၽူႈသွၼ်ၵၢၼ်သိုၵ်းပၼ်ၶဝ်၊ ၶဝ်တိုၼ်းဢမ်ႇလိုမ်းၽူႈဢွၼ်ၽိုၵ်းသွၼ်ၵၢၼ်ၼွင်ႇၼဵဝ်ႉ ၵၢၼ်ၼွင်ႇငဝ်ႈၼဵၼ်ၵွင်ႈၼၼ်ႉလႃးလႃး။ ၶႃႈႁဝ်းယုမ်ႇယမ်ဝႃႈ ယွၼ်းၼွမ်းၶႃႈၼေႃႈ၊ ၶႃႈႁဝ်းယုမ်ႇယမ်ဝႃႈ တိုၼ်းမီးမႃးတင်းၼမ်ၶႃႈ။ ၵူၺ်းၵႃႈ မိူဝ်ႈဢၼ်ၵႂႃႇယူႇၼႂ်းၼႃႈသိုၵ်းယဝ်ႉ ဢိုပ်းဢိုပ်းယၢၵ်ႇယၢၵ်ႇ ပုၼ်ႈတႃႇတေႁၢပ်ႇၵၢၼ်သိုၵ်း ဝႆႉႁေဢမ်ႇလႆႈဢွၵ်ႇၼႃႈသိုၵ်း ယူႇဝႆႉၵတ်းၵတ်းယဵၼ်ယဵၼ် မိူၼ်ၸိူင်ႉၼင်ႇၽေးၶဵၼ်ၵေႃႈဢမ်ႇမီး၊ ႁဝ်းႁဵတ်းသင်လႄႈ ႁဝ်းသမ်ႉဢမ်ႇၶႂၢၵ်ႈၼႃႈတီႈ၊ ႁဝ်းသမ်ႉဢမ်ႇၽိူမ်ႉထႅမ်ၼႃႈတီႈ၊ ႁဵတ်းၸိူင်ႉၼႆၵႂႃႇၼႆ ႁဝ်းၶႃႈတေႁဵတ်းၸိူင်ႉႁိုဝ်။ ႁဝ်းႁဵတ်းသိုၵ်းၼႆႉ မိူဝ်ႈပိူၼ်ႈၵဵပ်းသိုၵ်းဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈ၊ မႃးႁၢပ်ႇထၢမ်းၵၢၼ်သိုၵ်းယဝ်ႉ ဢမ်ႇလႆႈထူဝ်းၼႃႈသိုၵ်း၊ ဢမ်ႇလႆႈၶႂၢၵ်ႈၼႃႈတီႈ၊ ဢမ်ႇလႆႈၽိုတ်ႉႁိမ်ၼႃႈတီႈၽႂ်။ ၼႂ်းမိူင်းတႆးၼႆႉ ႁႂ်ႈၸွတ်ႇတူဝ်ႈၵူႈတီႈ၊ ၵူၺ်းၵႃႈ ႁဝ်းသမ်ႉမႃးၵၢၵ်ႇဢဝ် ၸႄႈဝဵင်းၼႆႉ ၸႄႈဝဵင်းၼႆႉႁေ ႁဝ်းသမ်ႉယူႇဝႆႉႁဵတ်းၼၼ်။ ဢၼ်ၵူၼ်းမိူင်းပႂ်ႉမုင်ႈမွင်းၵမ်ႉထႅမ်ယူႇၼၼ်ႉ မီးဝႆႉတင်းၼမ်ၶႃႈဢေႃႈ ၼႃႈ၊ မီးဝႆႉတင်းၼမ်ၶႃႈ။ ၵမ်းၼႆႉ လွင်ႈတုၵ်ႉၶၼႆႉ မၼ်းဢမ်ႇၸႂ်ႈပိူၼ်ႈမႃးႁဵတ်းပၼ်ႁဝ်း။ ဢၼ်ပဵၼ်ၽူႈမၢၵ်ႈမီးလီပဵၼ်တႆးႁဝ်းႁႃႉ၊ ဢမ်ႇၼၼ် ၽူႈမီးပၢႆးပိင်ႇၺႃႇတႆးႁဝ်းႁႃႉ၊ ဢမ်ႇၼၼ် ၽူႈၼိုၵ်းၼိုဝ်ႉ တိုဝ်ႈတၼ်ဢူင်တႆးႁဝ်းႁႃႉၼႆ မၼ်းပဵၼ်ၸိူင်ႉၼၼ်ၵူၺ်း။ ပိူၼ်ႈလႅတ်းတႄႉဢမ်ႇၸႂ်ႈ ႁဝ်းငိူဝ်ႈၶႃႈ။ မိူၼ်ၸိူင်ႉၼင်ႇ ၸဝ်ႈၶုၼ်သႅင်ႁူဝ်လွၵ်ႈ ၼႂ်းမုၵ်ႉၸုမ်း SSPP ဝႃႈၼၼ်ႉၼႃႇ၊ မၢၼ်ႈၵတ်ႉၶႅၼ်ႇတႄႉဢမ်ႇၸႂ်ႈ ႁဝ်းငိူဝ်ႈ ဢၼ်ဝႃႈၼၼ်ႉ မၼ်းၸဝ်ႈပွင်ႇၸႂ်တီႈၼႆႈ။ ၵူၺ်းၵႃႈ လွင်ႈတၢင်းလႅတ်းမၼ်းၼၼ်ႉ သမ်ႉယွမ်းၵႂႃႇငိူဝ်ႈပၼ်မၢၼ်ႈ၊ သမ်ႉယွမ်းၵႂႃႇၵူမ်ႈႁူဝ်ပၼ်မၢၼ်ႈ၊ ၶႃႈႁဝ်းဢမ်ႇပႆႇပွင်ႇၸႂ်ထႅင်ႈတီႈၼႆႈၶႃႈ ၼႃႈ။ ၵွပ်ႈပိူဝ်ႈၼၼ် ၼႂ်းၵၢၼ်တီႈႁဝ်းၶႃႈႁဵတ်းယူႇၼႆႉ ၼိုင်ႈၵေႃႉႁဵတ်းၼိုင်ႈမဵဝ်း ၼိုင်ႈၵေႃႉႁဵတ်းၼိုင်ႈဢၼ် ဢၼ်ဝႃႈၼၼ်ႉ တႃႇတေမီးႁႅင်းၵမ်ႉထႅမ်ၵၼ်ၼၼ်ႉ ၵေႃႉဢၼ်မေႃၵၢၼ်သိုၵ်းၵေႃႈ ႁဵတ်းၵၢၼ်သိုၵ်းၵႂႃႇလႄႈ၊ ၵေႃႉဢၼ်မေႃၵၢၼ်မိူင်းၵေႃႈ ႁဵတ်းၵၢၼ်မိူင်းၵႂႃႇလႄႈ၊ ၵေႃႉဢၼ်မေႃၸွႆႈထႅမ်တူင်ႇဝူင်းၵူၼ်းၵေႃႈ ၸွႆႈထႅမ်တူင်ႇဝူင်းၵူၼ်းၵႂႃႇလႄႈ၊ ၵေႃႉဢၼ်မေႃတိုၵ်းသူၼ်း လၢတ်ႈပၼ်ၶၢဝ်ႇ ႁႂ်ႈၵူၼ်းမိူင်းပေႃးႁူႉပွင်ႇၸႂ်ၼၼ်ႉၵေႃႈ ႁႂ်ႈမၼ်းႁဵတ်းၵႂႃႇလႄႈ။ ၵူၼ်းၵေႃႉလဵဝ်ၼႆႉ ႁႂ်ႈမၼ်းႁဵတ်းၵႂႃႇလႆႈၵူႈလွင်ႈ မၼ်းမီးၶႃႈ။ ၽူႈဢွၼ်ႁူဝ်ဢၼ်လီလီၼၼ်ႉၼႆႉ မၼ်းတေၶတ်းၸႂ်ႁဵတ်းတႃႇလုၵ်ႈၼွင်ႉတပႄးမၼ်း။ ၵူၺ်းၵႃႈ ဢၼ်မၼ်းၸဝ်ႈႁဵတ်းလႄႈ မၼ်းဝူၼ်ႉလႆႈၼၼ်ႉ မၼ်းတေဢဝ်တၢင်းဝူၼ်ႉတၢင်းၸဵၼ်းၸႃးမၼ်းၼၼ်ႉၸဝ်ႈ ၸႅၵ်ႇၽႄၵႂႃႇၵူႈတပ်ႉတပ်ႉ။ ၽူႈဢွၼ်ႁူဝ်ၵူႈၵေႃႉၵေႃႉ ဢၼ်ပဵၼ်ၽူႈဢွၼ်ႁူဝ်မုၵ်ႉၸုမ်းၼၼ်ႉ ၼင်ႇႁိုဝ်ၽူႈဢွၼ်ႁူဝ်မုၵ်ႉၸုမ်းၼၼ်ႉ တေၵႂႃႇသင်ႇသွၼ်လုၵ်ႈၼွင်ႉတပႄး ႁႂ်ႈပဵၼ်ၵူၼ်းလီၵႂႃႇ မိူၼ်ၸိူင်ႉၼင်ႇ ၶၵ်ႉထီႉၼိုင်ႈ ဢၼ်ပဵၼ်ၽူႈဢွၼ်ႁူဝ် ပၼ်သၽေႃးတြႃးမႃးတီႈၽူႈဢွၼ်ႁူဝ်ၵေႃႉထီႉသွင် ၼင်ႇႁိုဝ်ၵႂႃႇသင်ႇတီႈၵေႃႉထီႉသၢမ် ၼင်ႇႁိုဝ်ပေႃးတေၵႂႃႇၸႅၵ်ႇၽႄပၼ် လုၵ်ႈၼွင်ႉၵေႃႉပွင်ပၢႆၼၼ်ႉ ႁႂ်ႈပေႃးပွင်ႇၸႂ်ၼၼ်ႉ မၼ်းယၢပ်ႇတႄႉတႄႉၶႃႈဢေႃႈ။ မိူၼ်ၸိူင်ႉၼင်ႇ ၽူႈဢွၼ်ႁူဝ်လီႁဝ်းမီးယဝ်ႉ၊ ၵူၺ်းၵႃႈ ႁဝ်းသမ်ႉတေပႂ်ႉမုင်ႈမွင်းမၼ်းၸဝ်ႈၵေႃႉလဵဝ်ၵူၺ်းၼႆ။ ႁဝ်းၶႃႈသမ်ႉတေပႂ်ႉမုင်ႈမွင်းမၼ်းၸဝ်ႈၵေႃႉလဵဝ် ႁႂ်ႈမၼ်းၸဝ်ႈႁဵတ်းၵႂႃႇၵူႈဢၼ်ၼႆ။ မိူၼ်ၸိူင်ႉၼင်ႇ မၼ်းၸဝ်ႈမီးယူႇဝႃႈ ပၢႆးဝူၼ်ႉဢွၵ်းဢေႃမၼ်းၸဝ်ႈ လီယူႇယဝ်ႉ ၶိုတ်းတၼ်းယူႇယဝ်ႉ။ ၵမ်းၼႆႉ ဢၼ်ၸင်းမၼ်းၸဝ်ႈၼၼ်ႉ ဢမ်ႇၸႂ်ႈၵူၼ်းမိူင်း၊ ဢမ်ႇၸႂ်ႈလုၵ်ႈၼွင်ႉတပႄးမၼ်း၊ ၵူၺ်းၵႃႈ ဢၼ်ပဵၼ်ၵူၼ်းငိူဝ်ႈလႄႈ ၶႆႈၶႅင်ႇတႃႇပၢႆးပိင်ႇၺႃႇမၼ်းၸဝ်ႈၵူၺ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ထုၵ်ႇႁိုဝ်ၽိတ်းၼႆ ပီႈၼွင်ႉၶဝ် ၶိုၼ်းၵႂႃႇဝူၼ်ႉတူၺ်းၶႃႈလႄႈ။ ဢၼ်တီႈၵဝ်ၶႃႈလႆႈႁၼ်ၼႆႉ ၽၢႆႇတၢင်းႁွင်ႇမၢၼ်ႈၼႆႉဝႃႈ ၶုၼ်သႃႇသွင် ယဝ်ႉ ၶုၼ်သႃႇပဵၼ်ပေႃႈၵႃႉယႃႈ။ ပေႃးၵဝ်ၶႃႈမႃးထွမ်ႇၵႂၢမ်းမၢင်ပွတ်းမၢင်တွၼ်ႈ ၶုၼ်သႃႇၼၼ်ႉ လီၸဵပ်းၸႂ်။ ပေႃးၵဝ်ၶႃႈၶိုၼ်းမႃးထွမ်ႇတူၺ်း မၢင်ပွတ်းမၢင်တွၼ်ႈ ဢၼ်ၸဝ်ႈၶုၼ်သႃႇ ဢွၼ်ႁူဝ်ၼၼ်ႉ ႁဝ်းလိုမ်းဝူၼ်ႉၶိုတ်းပႅတ်ႈတီႈၼၼ်ႈ။ ႁဝ်းဢဝ်ၸႂ်ပႅင်းသင် ဢၼ်ၶုၼ်သႃႇလႃႇ လုၵ်ႈၼွင်ႉတပႄးမၼ်းဝႃႈ ပဵၼ်တႆးငိူဝ်ႈ ၸိူင်ႉၼၼ်ၸိူင်ႉၼႆၼႆႉ ဢၼ်ၼၼ်ႉလႄႈ ႁဝ်းမီးလွင်ႈၸဵပ်းၸႂ်ဢၼ်ၼၼ်ႉ။ ၵူၺ်းၵႃႈ လွင်ႈလီလီၼၼ်ႉ ပိူၼ်ႈသမ်ႉဢဝ်မႃးပိုတ်ႇပၼ်ႁဝ်းထွမ်ႇၼၼ်ႉတၢင်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဝႃႉဢၼ်လႆႈၶၢမ်ႈၶူင်းမႃးၶိုၼ်းၼႆႉ ဢမ်ႇၸႂ်ႈၸုမ်းၸဝ်ႈယွတ်ႈသိုၵ်းႁွင်ႉဢွၵ်ႇမႃး၊ ဢမ်ႇၸႂ်ႈၸုမ်းၸဝ်ႈယွတ်ႈသိုၵ်း ႁိုဝ် ၸဝ်ႈႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်း ၵႂႃႇၽိတ်ႈပၢင်းၶဝ် ၶၢမ်ႈၶူင်းမႃး။ မိူဝ်ႈဢၼ်တင်းၸုမ်းၶူဝ်းၶဵဝ် SSPP ဝႃႈ ၸုမ်းၶုၼ်သႃႇၼႆႉ ပဵၼ်ၸုမ်းၵႃႉယႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ၶဝ်ယၢမ်ႈၼႄႁူဝ်ပဝ်ႈ ၸဝ်ႈၶုၼ်သႃႇဝႃႈ ပဵၼ်ၵူၼ်းၵႃႉယႃႈၼၼ်ႉ ၼႂ်းဝၼ်းမိူဝ်ႈၼႆႉ ၸဝ်ႈယွတ်ႈသိုၵ်း ၸဝ်ႈႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်း သၢၼ်ၶတ်းယႃႈမဝ်းၵမ် ၵူႈလွင်ႈလွင်ႈ လွင်ႈၵႃႉၶၢႆၵူၼ်း လွင်ႈၸုမ်းၵျႃႉၽႅၼ်ႉ လွင်ႈၵူၼ်းမိူၵ်ႈလိူင်ႇ ၸဝ်ႈယွတ်ႈသိုၵ်း သၢၼ်ၶတ်းၵူႈလွင်ႈလွင်ႈ။ ၵူၺ်းၵႃႈ ၵမ်းၼႆႉ ၼႂ်းၼႃႈတီႈမိူင်းတႆးပွတ်းႁွင်ႇလႄႈ ဢၼ်ၼႂ်းၼႃႈတီႈ SSPP ႁဝ်းၶႃႈၵုမ်းၵမ် ဢၼ်ပဵၼ် မီးၵႃႈၶၼ် ၼိူဝ်လိၼ်တႂ်ႈလိၼ် ဢၼ် SSPP ၵႂႃႇၸုင်ၸၼ်ဢဝ်ဝႃႉမႃးသႂ်ႇသိူဝ်ႈၶူဝ်းသိုၵ်းၶဝ်သေ ယူႇဝႆႉၼၼ်ႉ ၶၢႆၵူႈလွင်ႈ ႁဵတ်းၵူႈမဵဝ်း ႁုင်ယႃႈ တူမ်ႈယႃႈ လဵင်ႉၸုမ်းၵျႃႉၽႅၼ်ႉ ၶုတ်းထၢၼ်ႇႁိၼ် တီႈဢၼ်ဢမ်ႇယၢမ်ႈပဵၼ်ထၢၼ်ႇႁိၼ် တီႈဢၼ်ဢမ်ႇယၢမ်ႈပိူၼ်ႈၶုတ်းၼင်လိၼ် မႄႈမိူင်းတႆးႁဝ်းၶႃႈၵေႃႈ မီးၸွတ်ႇတူဝ်ႈၵႂႃႇသဵင်ႈၵူႈတီႈယဝ်ႉ ၼႂ်းဝၼ်းမိူဝ်ႈၼႆႉ။ ဢၼ်ၼႆႉ ႁဝ်းလီလႆႈၼႄၸုမ်း ဢၼ် SSPP ႁဝ်းၶႃႈၼႄဝႃႈ ပဵၼ် MTA မၢႆ 2 ၼႆၶႃႈႁႃႉ။ ပေႃးၵဝ်ၶႃႈလႆႈႁူႉမႃးၸိူင်ႉၼႆယဝ်ႉၼႆ ဢၼ်ႁဝ်းၶႃႈထတ်းသၢင်ၼႆႉၶႃႈလူး မီးၽူႈဢွၼ်ႁူဝ်ၼႂ်းမုၵ်ႉၸုမ်းၵေႃႉလႂ်တွပ်ႇလႆႈ။ ယဝ်ႉၸႃႉ ဢၼ်ၵႂႃႇႁဵတ်းၽဵတ်ႉပေႃႈမႄႈႁႃလႃႇပိူၼ်ႈၸိူဝ်းၼၼ်ႉ လဵၼ်ႉၵႆႇသူဢမ်ႇမီးၶႃႈႁႃႉ။ ဢမ်ႇၼၼ် ၵႂႃႇဝႅၵ်ႇၶႃ SSPP သူဝူၼ်ႉဝႃႈ SSPP ၼၼ်ႉပဵၼ်ၵူၼ်းငိူဝ်ႈႁေ ဢမ်ႇမေႃထတ်းသၢင်ၼိူဝ်ၾဵတ်ႉပုၵ်ႉသူႁႃႉ။ ၶႃႈႁဝ်းၶႂ်ႈထၢမ်ၸိူင်ႉၼႆၽွင်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ ပိူၼ်ႈတေႁႆႇမူတ်းဢႃႉၼႆႉ ၸုမ်းၵျႃႉၽႅၼ်ႉၼႆႉ ၵမ်းလိုၼ်းသုတ်းမႃး တေလိူဝ်တီႈတင်ႈယၢၼ်းၵူၺ်း။ ပေႃးဝႃႈမီးတီႈတင်ႈယၢၼ်းၵူၺ်းၼႆ သမ်ႉတေဝႃႈ ႁဵတ်းႁိုဝ်လႄႈ မီးတီႈတင်ႈယၢၼ်းၵူၺ်းလႃႇ။ ပေႃးဝႃႈပိူၼ်ႈၽဵဝ်ႈပႅတ်ႈၼႂ်းၸုမ်းၼႃႈတီႈ ၸုမ်းပျီႇသူႉၸိတ်ႉယဝ်ႉယဝ်ႉ လႄႈ ၼႂ်းၼႃႈတီႈ SSPP ၶူဝ်းၶဵဝ်ယဝ်ႉယဝ်ႉ ၵူၼ်းလူင်ၼႂ်းမုၵ်ႉၸုမ်း SSPP မၢင်ၵေႃႉၼၼ်ႉ တေၺႃးတၢမ်ႇတၢႆတီႈမိူင်းၶႄႇၶႃႈ။ ပေႃးဝႃႈၺႃးတၢမ်ႇတၢႆတီႈမိူင်းၶႄႇ ၵမ်းၼႆႉ ၸႃႉဢၼ်တီႈယူႇဝႆႉ ဢၼ်တီႈပဵၼ်ၵူၼ်းလူင်လႄႈ လဝ်ႈပၢၼ်ႇ ဢၼ်မေႃလွၵ်ႇလႅၼ်ၵိၼ်ငိုၼ်းၼႃႇ တေၵႂႃႇသႂ်ႇသိူဝ်ႈၶူဝ်းသိုၵ်း UWSA ယူႇတီႈဝဵင်းမႂ်ႇ ယူႇတီႈဝဵင်းမႂ်ႇ တီႈပၢင်သွၼ်ၵၢၼ်သိုၵ်း ၶွင်သိုၵ်းဝႃႉ UWSA လႄႈ ၸႄႈဝဵင်းတၢင်ႉယၢၼ်းၼႆႉ ၶဝ်တေယူႇလႆႈ ပူၼ်ႉလွတ်ႈလႆႈၸိူင်ႉၼၼ်ၵူၺ်း။ ၵမ်းၼႆႉ ၸႃႉဢၼ်ဢမ်ႇႁူဝ်ဢမ်ႇႁၢင် ဢၼ်ဢမ်ႇၶႂ်ႈႁဵတ်းၸွမ်းၶေႃႈၸီႉသင်ႇၼၼ်ႉ ပေႃးၼၢၼ်းၵျွၵ်ႉဢိတ်းၼိုင်ႈ ပေႃးၼႆၸိုင် ၺႃးယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးသူၸဝ်ႈဢမ်ႇယုမ်ႇၵေႃႈ ပႂ်ႉတူၺ်းၶႃႈ။ မၼ်းဢမ်ႇၸႂ်ႈဢသၢၵ်ႈသၢႆၸႂ်ၵေႃႈၶႃႈ ၵူၺ်းၵႃႈဝႃႈ ႁဝ်းပဵၼ်တႆးၼင်ႇၵၼ်ၶႃႈ။ ၵူၼ်းဢၼ်ႁူႉႁၼ်ၵေႃႈ ဢမ်ႇၸႂ်ႈၵဝ်ၶႃႈ။ သမ်ႉမီးၵူၼ်းဢၼ်ႁူႉႁၼ်လႄႈ ယူႇၼႂ်းႁိမ်းႁွမ်းၸမ်သူၼၼ်ႉႁေ လၢတ်ႈၶႃႈဢေႃႈ။ ပိူင်ပဵၼ်လွင်ႈၸိူဝ်းၼႆႉၼႆႉ မၼ်းပဵၼ်ပိူင်ပဵၼ်လွင်ႈႁင်ၶႃႈလႃႇ။ ပိူင်ပဵၼ်လွင်ႈသူဢမ်ႇမေႃထတ်းသၢင်၊ ပိူင်ပဵၼ်လွင်ႈဢၼ်သူယုမ်ႇပိူၼ်ႈငၢႆႈ။ ၼႂ်းဝၼ်းမိူဝ်ႈၼႆႉ တေဢဝ်တီႈလႂ်ၶိုၼ်ႈမိူဝ်းၶႃႈလႃႇ၊ တေဢဝ်ထုင်ႉပုင်း လွၵ်ႉၸွၵ်ႇ ၵျွၵ်ႉၵူႇ ဢၢင်ႇတေႃး ၶိုၼ်ႈမိူဝ်းၵႂႃႇဝၢၼ်ႈယိူင်း ၶိုၼ်ႈမိူဝ်းၵႂႃႇတူင်ႇလဝ်း ၸိူဝ်းၼႆႉ ပဵၼ်သိုၵ်းတႆးႁႃႉ ပဵၼ်သိုၵ်းဝႃႉ ဢၼ်ၼႆႉၶႃႈ ပဵၼ်သိုၵ်းတႆးႁႃႉ ပဵၼ်သိုၵ်းဝႃႉ တွပ်ႇပၼ်ဢိတ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈယူႇၸိူဝ်းၼႆႉၼၼ်ႉ ႁဵတ်းသင်လႄႈ ပဵၼ်သိုၵ်းတႆးႁႃႉ သိုၵ်းဝႃႉၼႆ ၵူၼ်းမိူင်းတႄႉ တေႁူႉလီယူႇ ၵူၺ်းၵႃႈ ဢမ်ႇႁတ်းလၢတ်ႈ။ ဢၼ်ဢမ်ႇႁတ်းလၢတ်ႈၼၼ်ႉ ပွင်ႇဝႃႈ သိူဝ်ႈၶူဝ်းတႄႉ ပဵၼ်သိူဝ်ႈၶူဝ်းသိုၵ်းၶူဝ်းၶဵဝ်ဢေႃႈ။ ၵူၺ်းၵႃႈ ပေႃးႁဝ်းၵႂႃႇသမ်ႉႁဵတ်းသင်လႄႈ တႆးဢမ်ႇလၢတ်ႈၵႂၢမ်းတႆး SSPP ဢမ်ႇၶႂ်ႈဝႃႈႁိုဝ်ၶႃႈ။ တေယွမ်းႁဵတ်းၶီႈၶႃႈပိူၼ်ႈၵႂႃႇႁဵတ်းၼႆၵူၺ်းၶႃႈၼႆႉ၊ တေဢဝ်ႁူမ်ႇလူမ်ႈပိူၼ်ႈၵႂႃႇႁဵတ်းၼႆၵူၺ်းၶႃႈၼႆႉ။ ႁူင်းတူမ်ႈယႃႈ ႁူင်းႁုင်ယႃႈၸိူဝ်းၼၼ်ႉ မၢၼ်ႈတေၽဵဝ်ႈပႅတ်ႈၼၼ်ႉ ပိူၼ်ႈတေဢဝ်ၸိုဝ်ႈသဵင်သူ ယႅတ်ႉသႂ်ႇ ယႅတ်ႉသႂ်ႇ တွင်းႁၼ်ၶႃႈၼႆႉ။ တေဝႃႈဢမ်ႇႁၼ်ၵေႃႈ ၽၢႆႇတႅမ်ႈတၢင်ႇၶၢဝ်ႇသူၸဝ်ႈ မိူၼ်ၸိူင်ႉၼင်ႇ SSPP Info ၼႆႉ တႅမ်ႈတၢင်ႇဢၼ်လႂ်ၵေႃႈ ပေႃးပဵၼ်လိၵ်ႈမၢၼ်ႈယူႇတႃႇသေႇ။ တေဝႃႈဢမ်ႇႁူႉၵႂၢမ်းမၢၼ်ႈ တေဝႃႈဢမ်ႇလႆႈထွမ်ႇၶၢဝ်ႇမၢၼ်ႈၵေႃႈ မၢၼ်ႈပေႃးတႅမ်ႈတၢင်ႇဝႆႉ ၸုမ်းယိပ်းၵွင်ႈၵၢင်ႇၼႆၵေႃႈ ၸုမ်းယိပ်းၵွင်ႈၵၢင်ႇၸုမ်းၼိုင်ႈၼႆႉ ၵမ်းၼႆႉ ဢၼ်ပိူၼ်ႈတႅမ်ႈတၢင်ႇလူင်းၵႂႃႇထႅင်ႈတၢင်းၼႃႈၼၼ်ႉ SSPP/SSA ၼႆႉ ၶၢဝ်ႇမိူင်းၶႄႇပိူၼ်ႈၵေႃႈဢွၵ်ႇဝႆႉယဝ်ႉလူး။ ၸွင်ႇသူယႃႇယုမ်ႇၶႃႈၼႄႇ၊ ၸွင်ႇသူလႆႈႁၼ်ၶႃႈၼႄႇ။ ၵၢၼ်ၸိူဝ်းၼႆႉ သူၸဝ်ႈဢမ်ႇပႆႇမေႃထတ်းသၢင်ၶႃႈဢေႃႈ ၼႃႈ၊ သူၸဝ်ႈဢမ်ႇပႆႇမေႃထတ်းသၢင်ၶႃႈ။ ၵၢၼ်တီႈဢၼ်ပိူၼ်ႈဝႃႈ ၵၢၼ်မိူင်းလႄႈ ၵၢၼ်သိုၵ်းၼႆႉ ပိူၼ်ႈလူဝ်ႇႁဵတ်းၵူပ်ႉၵူႈၵၼ်ၵႂႃႇၶႃႈဢေႃႈ။ ဢမ်ႇၸႂ်ႈလူဝ်ႇႁဵတ်း လွၵ်ႇလႅၼ်တႃပေႃႈမႄႈပီႈၼွင်ႉၵူၼ်းမိူင်းၵူၺ်း ဢၼ်ဝႃႈၼၼ်ႉၶႃႈ။ ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းမီးႁႅင်းသိုၵ်း ႁဝ်းၶႂ်ႈႁဵတ်းသင်ၵေႃႈလႆႈၶႃႈဢေႃႈ ၼႃႈ။ ပေႃးႁဝ်းဢမ်ႇမီးႁႅင်းသိုၵ်းၼႆ ႁဝ်းၵမ်ၵွင်ႈႁေ တႃႇတေပဵၼ်ယႂ်ႇၼိူဝ်ၵူၼ်းမိူင်းပႆ။ ၸုမ်းသိုၵ်းၸၢဝ်းၶိူဝ်း ပိူၼ်ႈသၢင်ႈၵိၼ်ႁဝ်းၶႃႈလူး တေလၢတ်ႈၼႄႁေ။ မိူၼ်ၸိူင်ႉၼင်ႇဢၼ်ၼႆႉၶႃႈ ၶဝ်လႆႈသျႄး ၶဝ်လႆႈတႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 23 1 လိူၼ် ပီ 2026 ၼၼ်ႉၶႃႈ။ သိုၵ်းလွႆ TNLA ဢဝ်ႁႅင်းသိုၵ်း 300 ပၢႆသေ ဢဝ်လွမ်ႉၶိုၼ်ႈသိမ်းဢဝ်တပ်ႉပၢင်သဝ်း ၸုမ်းၵျႃးၽႅၼ်ႉ SSPP ၶူဝ်းၶဵဝ် ဢွင်ႈတီႈ ၽၢႆႇၸၢၼ်းဝၢၼ်ႈတေႃႉသၢင်ႇ ၸႄႈဝဵင်းၵျွၵ်ႉမႄး ၽိုၼ်လိၵ်ႈလိူၼ်လႅင်းမိူင်းယႆ ဝၼ်းထီႉ 23 1 လိူၼ် ပီ 2026။ ယၢမ်းၽွင်းၼႆႉ ၸဝ်ႈၸႄႈဝဵင်း ၸဝ်ႈၸႄႈတွၼ်ႈ ၽၢႆႇဢုပ်ႉပိူင်ႇ ၸိူဝ်းလႅၼ်ၵိၼ်ၶဝ်ႈငိုၼ်းၸုမ်း SSPP ၶူဝ်းၶဵဝ် ဢွၼ်ၵၼ် မိူဝ်းငဝ်ႈငုၼ်းပႃႇတီႇ ၵျႃးၽႅၼ်ႉ ဝၢၼ်ႈႁႆး မူတ်းယဝ်ႉလႄႈ ၵိုတ်းၵူၼ်းဢွၼ်ႇၽၢႆႇတႂ်ႈၵူၺ်းလႄႈ ၸင်ႇဝႃႈ သိုၵ်းလွႆ TNLA ၵေႃႈ ဢဝ်ႁႅင်းသိုၵ်းသေ မႃးဝႅတ်ႉလွမ်ႉတပ်ႉပၢင်သဝ်းၸုမ်း SSPP ၽၢႆႇၸၢၼ်းဝၢၼ်ႈတေႃႉသၢင်ႇ ၸႄႈဝဵင်းၵျွၵ်ႉမႄး သွင်ဢွင်ႈတီႈယူႇယဝ်ႉ။ ၽၢႆႇၸုမ်းၶူဝ်းၶဵဝ်သမ်ႉ ပဵၼ်သိုၵ်းၵူၼ်းထဝ်ႈ လႄႈ သိုၵ်းၵူၼ်းမိူင်းၵူၺ်းလႄႈ ၼႅတ်ႈဢွၼ်ၵၼ်လႅၼ်ႈပၢႆႈသိုၵ်းလွႆ TNLA။ မၢင်ၸိူဝ်းပေႃးၶႂ်ႈပိၼ်ႈတူၵ်းလွႆၵေႃႈမီး ၼႆယူႇယဝ်ႉ။ တူၵ်းလွႆၵေႃႈမီး ၼႆယူႇယဝ်ႉ။ တီႈတေႃႉသၢင်ႇ ပၢင်မၢၵ်ႇမိုဝ်းၸိူဝ်းၼၼ်ႉ မိူဝ်ႈယၢမ်းၼၼ်ႉ သိုၵ်းၶူဝ်းၶဵဝ် SSPP ယၢမ်ႈမိူဝ်းၸွႆႈသိုၵ်းလွႆ TNLA လမ်းလိုပ်ႈၶူဝ်းလၢႆး RCSS မိူဝ်ႈဢွၼ်တၢင်းလႄႈ ၸင်ႇဝႃႈ သိုၵ်းလွႆႁူႉၼႃႈတီႈ ပိုၼ်ႉတီႈလီလႄႈ ၸင်ႇလႆႈႁၢင်ႈႁႅၼ်းသိုၵ်းသေ မႃးလမ်းလိုပ်ႈ ၸုမ်းၶိင်းပၢင်ၽႃႉ SSPP ၼၼ်ႉယူႇယဝ်ႉ။ ၽၢႆႇၶူဝ်းၶဵဝ်လၢတ်ႈဝႃႈတႄႉ မိူဝ်ႈလဵဝ်ယွၼ်ႉႁဝ်းဢမ်ႇမီးတၢင်းၽိတ်းဝႆႉ ဢေႃႈ ယွၼ်းၼွမ်းၶႃႈ မိူဝ်ႈလဵဝ်ယွၼ်ႉႁဝ်းမီးတၢင်းၽိတ်းဝႆႉလႄႈ ၵႃႈတေလႆႈယွမ်းတေႃႇၸုမ်း ဢူၺ်းလီလႄႈ ဝႄႈပၼ်ၵူႈတီႈ ၼင်ႇႁိုဝ်ပၼ်ႁႃပေႃးတေဢမ်ႇၵိူတ်ႇၶိုၼ်ႈၼၼ်ႉ ၼႆယူႇယဝ်ႉ။ သင်ဝႃႈႁဝ်းႁဵတ်း ၸုမ်းတေႃးသလႄႈ မႃႇၼ ပေႃးၼႆၸိုင် တေၸၢင်ႈသုမ်းသိုၵ်း သုမ်းမၢၵ်ႇမူႉၸိုၼ်းယၢမ်းလႄႈ သုမ်းပႃးတပ်ႉႁဝ်းတင်းၼမ် တင်းလၢႆထႅင်ႈၵွၼ်ႇ ၼႆယူႇယဝ်ႉ။ ယဝ်ႉၵေႃႈ ၼႂ်းၸုမ်းဢူၺ်းလီႁဝ်းၼင်ႇၵၼ်ၼႆႉၵေႃႈ တိုၼ်းမီးယူႇ လွင်ႈထၢင်ႇၽိတ်းထၢင်ႇပိူင်ႈၵၼ်ဢိတ်းဢွတ်း မီးမႃးၸိူင်ႉႁိုဝ်ၵေႃႈလီ ပၼ်ႁႃယႂ်ႇႁႂ်ႈလဵၵ်ႉ ပၼ်ႁႃလဵၵ်ႉႁႂ်ႈႁၢႆလၢႆ ႁဝ်းၸုမ်းဢူၺ်းလီၼင်ႇၵၼ် ဢမ်ႇထုၵ်ႇလီဝၢႆႇပၢၵ်ႇၵွင်ႈပိုတ်းယိုဝ်းၵၼ်ၼႆ ၽူႈယႂ်ႇၵူၼ်းလူင်ၸုမ်းဝၢၼ်ႈႁႆး လၢတ်ႈ တႃႇသေႇယူႇၼႆလႄႈ ၸင်ႇဝႃႈ ၸုမ်းသိုၵ်းဝၢၼ်ႈႁႆး SSPP လႆႈသုမ်းတပ်ႉပၢင်သဝ်းပၼ်သိုၵ်းလွႆ TNLA သွင်ဢွင်ႈတီႈ ၽၢႆႇၸၢၼ်းဝၢၼ်ႈတေႃႉသၢင်ႇၼၼ်ႉၵႂႃႇ မိူဝ်ႈၶၢဝ်းယၢမ်း 6 မူင်း 57 မိၼိတ်ႉ ၼႆယူႇယဝ်ႉ။ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉပဵၼ်လွင်ႈတၢင်း လီထွမ်ႇႁႃႉ ဢမ်ႇလီထွမ်ႇ၊ ဢမ်ႇလီထွမ်ႇႁႃႉ လီထွမ်ႇယူႇႁႃႉၼႆ ၶိုၼ်းထၢမ်တူၺ်းၼႂ်းမုၵ်ႉၸုမ်း SSPP ၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၶႃႈႁဝ်းဢွၵ်ႇမႃးလၢတ်ႈၼႆႉၵေႃႈ တႄႉႁိုဝ်ဢမ်ႇတႄႉ ယူႇတီႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ် ဢၼ်ယူႇၼႂ်းပိုၼ်ႉတီႈလႄႈ ႁၵ်ႉၽူႈသူင်ႇၶၢဝ်ႇၶႃႈႁဝ်းၸၢႆးဝၼ်းၼၼ်ႉၵေႃႈ ယိၼ်းၸူမ်းယဝ်ႉၶႃႈၼႃႈ။ ၵူၼ်းသူင်ႇၶၢဝ်ႇဢၼ်ဝႃႈၼႆႉ ပဵၼ်ၵူၼ်းဢၼ်လမ်ႇလွင်ႈတႄႉတႄႉၶႃႈ။ ၵူၼ်းသူင်ႇၶၢဝ်ႇၼႆႉ ပဵၼ်ၵေႃႉဢၼ်ႁတ်းတၢႆ ဢဝ်ဢသၢၵ်ႈသၢႆၸႂ်သုၼ်ႇသေ ၸင်ႇၵွႆႈပဵၼ်ၵူၼ်းသူင်ႇၶၢဝ်ႇၶႃႈ။ ၵူၼ်းလၢတ်ႈၶၢဝ်ႇၼႆႉ ဢမ်ႇၸႂ်ႈၵူၼ်းႁတ်း ဢမ်ႇၸႂ်ႈၵူၼ်းႁၢၼ်၊ ၵူၺ်းၵႃႈ မၼ်းမီးသူပ်းသေ တႃႇတေပိုတ်ႇၽႄ တႃႇတေပိုတ်ႇပိုၼ်ၽႄႈၼႄ လွင်ႈတၢင်းၵႅၵ်ႉ ဢၼ်မိူၵ်ႈမိူၵ်ႈၼၼ်ႉ ၼႄၵူၼ်းတင်းၼမ်။ ဢၼ်လီယုၵ်ႉယွင်ႈၼၼ်ႉ ဢမ်ႇၸႂ်ႈၵူၼ်းလၢတ်ႈၶၢဝ်ႇ၊ ဢၼ်လီယုၵ်ႉယွင်ႈၼၼ်ႉ ပဵၼ်ၵူၼ်းဢဝ်ၶၢဝ်ႇလႄႈ သူင်ႇၶၢဝ်ႇၶဝ်ၼႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းၸၢႆးဝၼ်း မီးၶၢဝ်းယၢမ်းၵႃႈၼႆႉသေ တေတေႃႉတႆႇၼႄပီႈၼွင်ႉၶဝ်ၵႂႃႇ ၵႃႈၼႆႉၵွၼ်ႇ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။